မႂ်ႇသုင်ၶႃႈ။ မိူဝ်ႈဝၼ်းထီႉ 20 လိူၼ်မေႇ 2011 ၼၼ်ႉ ယူႇတီႈၸုမ်းႁွင်ႈလုၵ်ႈလိၵ်ႈဢူၺ်းၵေႃႉလီ Best Friend Library လႄႈ ၸုမ်း My Story Photo Project ၶဝ် ၸတ်းႁဵတ်းပၢင်ပွႆးၼႄၶႅပ်းႁၢင်ႈ ဢၼ်လုၵ်ႈႁဵၼ်းၶဝ်ထၢႆႇမႃး ၼႂ်းၶၢဝ်းတၢင်း 5 ပီ ႁႃငိုၼ်းၸွႆႈလိူဝ်ၵူၼ်းထူပ်းၽေးၽႅၼ်ႇလိၼ်ဝႆ ၼႂ်းမိူင်းတႆး တီႈမူႇမူႇ ဢၢတ်ႉႁဝ်ႉ ဝဵင်းၵဵင်းမႆႇ။ ၸုမ်း My Story Photo Project ၼႆႉ ၵေႃႇတင်ႈမႃးမိူဝ်ႈပီ 2006 တွၼ်ႈတႃႇတိုၵ်းသူၼ်းသွၼ်ပၼ် ၵူၼ်းၼႂ်းပိုၼ်ႉတီႈၶဝ် လႆႈထၢႆႇဢဝ်ၶႅပ်းႁၢင်ႈ လွင်ႈယူႇလွင်ႈၵိၼ်လႄႈ တၢင်းႁၢင်ႈလီၶွင်သၽႃႇဝ ၸွမ်းလႅၼ်လိၼ်လႄႈ ၼႂ်းမိူင်းမၢၼ်ႈ။ ယွၼ်ႉၽႅၼ်ႇလိၼ်ဝႆ ၼႂ်းမိူင်းတႆး မိူဝ်ႈဝၼ်းထီႉ 24 လိူၼ်မၢတ်ႉၶျ် 2011 ၼၼ်ႉ ႁဵတ်းႁႂ်ႈၶၼ်ၵုၼ်ႇဢၼ်ၵေႃႇသၢင်ႈႁိူၼ်းၸိူဝ်းၼၼ်ႉၶိုၼ်ႈလႄႈ ၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇ။ ဢိင်ၼိူဝ်လွင်ႈၼႆႉ ၸုမ်းႁွင်ႈလုၵ်ႈလိၵ်ႈဢူၺ်းၵေႃႉလီလႄႈ ၸုမ်း My Story Photo Project ၶဝ် ၸင်ႇမီးပၢင်ပွႆးၼႄၶႅပ်းႁၢင်ႈ ဢၼ်လုၵ်ႈႁဵၼ်းၶဝ်ထၢႆႇမႃးၸိူဝ်းၼၼ်ႉ မႃးၶၢႆၼႂ်းပွႆး ၶၢႆပႃးသိူဝ်ႈလႄႈ ပပ်ႉလိၵ်ႈ။ ငိုၼ်းဢၼ်လႆႈမႃးၼၼ်ႉ တေဢဝ်မိူဝ်းၸွႆႈထႅမ်ပီႈၼွင်ႉၸိူဝ်းထူပ်းၽေးၽႅၼ်ႇလိၼ်ဝႆ ၼႂ်းမိူင်းတႆး။ သူၼ်ႇၼိုင်ႈၵေႃႈ ဢဝ်ပဵၼ်ငိုၼ်းတိုၼ်းတွၼ်ႈတႃႇႁူင်းႁဵၼ်းထၢႆႇၶႅပ်းႁၢင်ႈ။ And what we do is we try to teach them to think like a photographer and to see like a photographer. So when they take a picture, to think about what's in the background, what's the light like, what do I want to put in this picture, what do I want to leave out. ႁဝ်းႁဵတ်းသင်ၼႆ ႁဝ်းၶတ်းၸႂ်သွၼ်ပၼ်ၶဝ် ႁႂ်ႈမေႃဝူၼ်ႉ မေႃႁၼ် မိူၼ်ၼင်ႇၵူၼ်းထၢႆႇၶႅပ်းႁၢင်ႈၵေႃႉၼိုင်ႈ။ ၼႂ်းၶႅပ်းႁၢင်ႈၼၼ်ႉ တၢင်းလင်မၼ်းပဵၼ်သင် မၼ်းမိူၼ်သင် ႁဝ်းၶႂ်ႈသႂ်ႇသင်ထႅင်ႈ ယဝ်ႉႁဝ်းၶႂ်ႈပၼ်ၶဝ်တူၺ်းဢီႈသင်။ ၵမ်ႈၼမ်တႄႉ ဢမ်ႇၸႂ်ႈၼႂ်းႁွင်ႈႁဵၼ်း ႁဝ်းတေဢဝ်ၵွင်ႈၵႂႃႇႁႃထၢႆႇတၢင်းၼွၵ်ႈ ထၢႆႇဢဝ်ၵူၼ်းႁဵတ်းၵၢၼ် ထၢႆႇဢဝ်မိူဝ်ႈတိုၵ်ႉႁဵတ်းၶဝ်ႈႁဵတ်းၽၵ်း ထၢႆႇဢဝ်ၶႅပ်းႁၢင်ႈဢၼ်ၶဝ်ၵျိူၵ်ႈ ဢမ်ႇၼၼ်ဢၼ်ၶဝ်ဢမ်ႇၵျိူၵ်ႈၸိူဝ်းၼၼ်ႉ။ Where you cook your food. Take a picture of something you like. Take a picture of something you don't like. This is our first exhibition in ၼႆႉပဵၼ်ပွၵ်ႈဢွၼ်တၢင်း ဢၼ်လႆႈမႃးၼႄၶႅပ်းႁၢင်ႈတီႈၵဵင်းမႆႇ။ Which is ၼႂ်းပၢင်ပွႆးဝၼ်းၼႆႉ တေမီးလုၵ်ႈႁဵၼ်း ႁွင်ႈလုၵ်ႈလိၵ်ႈဢူၺ်းၵေႃႉလီလႄႈ ၸုမ်းၵူၼ်းၼုမ်ႇတႆးၶဝ် မႃးမူၼ်ႈၸႂ်ပၼ်တၢင်းၵႃႈ ၾိင်ႈငႄႈၾိင်ႈထုင်း မိူၼ်ၼင်ႇၵႃႈၼူပ်ႉၵိင်ႇၵလႃႇလႄႈ ၵႃႈပၼ်ႇၵွင်ၸိူဝ်းၼႆႉ။ ပီႈၼွင်ႉဢၼ်မႃးၶဝ်ႈႁူမ်ႈၵမ်ႈၼမ် ပဵၼ်ၵူၼ်းၼွၵ်ႈမိူင်း ပီႈၼွင်ႉတႆး ၸၢဝ်းၶိူဝ်းၶဝ်လႄႈ ပီႈၼွင်ႉထႆး။ ဝၢႆးသေပၢင်မူၼ်ႈၸႂ်တၢင်းၵႃႈယဝ်ႉတူဝ်ႈၵႂႃႇ သူႇသၢၼ်ႇ လႆႈၼႄၶႅပ်းႁၢင်ႈဢၼ်လုၵ်ႈႁဵၼ်းၶဝ်ထၢႆႇဝႆႉ။ ၵူၼ်းၸိူဝ်းဢၼ်မႃးၶဝ်ႈပၢင်ပွႆးၵေႃႈ ဢွၼ်ၵၼ်လႄႇတူၺ်းၶႅပ်းႁၢင်ႈဢၼ်ႁွႆႈဝႆႉၸွမ်းၽႃ။ မၢင်ၸိူဝ်းၵေႃႈ သိုဝ်ႉမိူဝ်းဝႆႉပဵၼ်တီႈမၢႆတွင်း။ ႁွင်ႈလုၵ်ႈလိၵ်ႈဢူၺ်းၵေႃႉလီ ၵေႃႇတင်ႈမႃးမိူဝ်ႈပီ 1999 တွၼ်ႈတႃႇပၼ်တၢင်းႁူႉ ပဵၼ်ႁူပဵၼ်တႃၵူၼ်းမိူင်း။ လိူဝ်သေၼၼ်ႉ မီးပႃးႁွင်ႈႁဵၼ်းသွၼ်ပၼ်လိၵ်ႈလၢႆၽႃႇသႃႇ မိူၼ်ၼင်ႇ ဢင်းၵိတ်ႉ၊ ၾရင်ႇသဵတ်ႈ၊ ၸပၢၼ်ႇလႄႈမၢၼ်ႈ။ ႁွင်ႈလုၵ်ႈလိၵ်ႈဢူၺ်းၵေႃႉလီၼႆႉ ၼႂ်းမိူင်းမၢၼ်ႈမီး 15 ႁွင်ႈ မီးၵိင်ႇၽႄၵႂႃႇၼွၵ်ႈမိူင်း။ မိူဝ်ႈပီ 2008 ၼၼ်ႉ လႆႈတႄႇတင်ႈႁွင်ႈလုၵ်ႈလိၵ်ႈမႂ်ႇထႅင်ႈ တီႈလႅၼ်လိၼ်ထႆးမၢၼ်ႈ တီႈမႄႈသွတ်ႇသေ တေႃႇမႃးသိုပ်ႇတင်ႈတီႈၼႂ်းၵဵင်းမႆႇ ၼႂ်းပီ 2011 ၼႆႉ။ တီႈႁွင်ႈလုၵ်ႈလိၵ်ႈဢူၺ်းၵေႃႉလီၼႆႉ ပၼ်ယိမ်ပပ်ႉလိၵ်ႈလၢႆးလႄႈ ပွၵ်ႈႁူဝ်ၶမ်ႈ 6 မူင်းတေႃႇထိုင် 8 မူင်း တေမီးႁွင်ႈႁဵၼ်းသွၼ်ပၼ်လိၵ်ႈဢင်းၵိတ်ႉ။